မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းမႃးတွၼ်ႈပီႈၼွင်ႉႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းလၢႆးၵၢၼ်ႁဵၼ်းလိၵ်ႈထႆးၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၵႂႃႇ သရႃႇဢိူဝ်ၼႆႉၶႃႈၼေႃႈ သရႃႇဢိူဝ်ၼႆႉၶႃႈ ၽိူဝ်ႇဢၢၼ်ႇၶမ်းၼႂ်းမၢတ်ႈတြႃႇမႄႈၵူၼ်း သရႃႇဢိူဝ်ၼႆႉၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၵေႃ ဢိူဝ် ဢိူဝ် ၼႆႉၶႃႈၼေႃႈ။ ၵေႃ ဢိူဝ် ၼေႃ ၵိူၼ် ၼႆႉၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ၵေႃ ဢိူဝ် ၼေႃ ၵိူၼ် ၼႆႉၶႃႈ။ ၵေႃ ဢိူဝ် ၼေႃ ၵိူၼ် ၵေႃ ဢိူဝ် ၼေႃ ၵိူၼ် မႆႉဢဵၵ်ႇ ၵိူၼ်ႈ။ ၵေႃ ဢိူဝ် ၼေႃ ၵိူၼ် မႆႉထူဝ်း ၵိူၼ်ႉ ၵိူၼ် ၵိူၼ်ႇ ၵိူၼ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶေႃ ဢိူဝ် ငေႃ ၶိူၼ် ၼႆႉၶႃႈၼေႃႈ။ ၶေႃ ဢိူဝ် ငေႃ ၶိူၼ် မႆႉဢဵၵ်ႇ ၶိူၼ်ႇ။ ၶေႃ ဢိူဝ် ငေႃ ၶိူၼ် မႆႉထူဝ်း ၶိူၼ်ႉ ၶိူၼ် ၶိူၼ်ႇ ၶိူၼ်ႉ ၼႆႉၶႃႈၼေႃႈ။ ငေႃ ဢိူဝ် ၼေႃ ငိူၼ် ၼႆႉၶႃႈၼေႃႈ။ ငေႃ ဢိူဝ် ၼေႃ ငိူၼ် မႆႉဢဵၵ်ႇ ငိူၼ်ႉ။ ငေႃ ဢိူဝ် ၼေႃ ငိူၼ် မႆႉထူဝ်း ငိူၼ်း ငိူၼ် ငိူၼ်ႉ ငိူၼ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ထေႃ ဢိူဝ် ၼေႃ ထိူၼ် ထေႃ ဢိူဝ် ၼေႃ ထိူၼ် မႆႉဢဵၵ်ႇ ထိူၼ်ႇ။ ထေႃ ဢိူဝ် ၼေႃ ထိူၼ် မႆႉထူဝ်း ထိူၼ်ႉ ထိူၼ် ထိူၼ်ႇ ထိူၼ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ပိူၼ် ပိူၼ်ႇ ပိူၼ်ႉ ၽိူၼ် ၽိူၼ်း ၽိူၼ် ရိူၼ် ရိူၼ်ႉ ရိူၼ် ၼႆႉၶႃႈၼေႃႈ။ ရိူၼ် ရိူၼ်ႉ ရိူၼ် ၼႆႉၶႃႈ။ ဢၼ်ၼႆႉၵေႃႈ လိူၼ် လိူၼ်ႉ လိူၼ် ၼႆႉၶႃႈၼေႃႈ။ ၵေႃႈ သရႃႇဢိူဝ်ၵေႃႈ မီးၵႃႈၼႆႉ ၼႆႉၶႃႈၼေႃႈ။ ၵမ်းၼႆႉၵေႃႈ ၵႃႈတေၵႂႃႇ တွၼ်ႈပိုၵ်းလူမၼ်း ၼႆႉၶႃႈၼေႃႈ။ ၼႂ်းသရႃႇဢိူဝ်ၼႆႉတႄႉၵေႃႈ တေၼမ်ဢိတ်းၼိုင်ႈ ၼႆႉၶႃႈၼေႃႈ။ တွၼ်ႈပိုၵ်းလူၵေႃႈ တေၼမ်ဢိတ်းၼႆႉၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ တူၼ်ႈလိူၼ် ၼႆႉၶႃႈၼေႃႈ။ တူၼ်ႈလိူၼ်ၵေႃႈ ပဵၼ်ႁူဝ်လိူၼ်ၼၼ်ႉၶႃႈၼေႃႈ။ ပေႃးတၢင်းတႆးၶႃႈတႄႉၵေႃႈ ႁွင်ႉဝႃႈ ႁူဝ်လိူၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပီႈၼွင်ႉထႆးၶဝ်တႄႉ ၶဝ်ႁွင်ႉဝႃႈ တူၼ်ႈလိူၼ် ၼႆႉၶႃႈၼေႃႈ။ တေႃ ဢူဝ် ၼေႃ တူၼ် မႆႉထူဝ်း တူၼ်ႉ တေႃ ဢိူဝ် ၼေႃ တိူၼ် တူၼ်ႈလိူၼ် ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ငိုၼ်းလိူၼ် ၼႆႉၶႃႈ။ ငေႃ ဢိူဝ် ၼေႃ ငိုၼ် ၼႆႉၶႃႈ။ တေႃ ဢိူဝ် ၼေႃ တိူၼ် ငိုၼ်းလိူၼ် ၼႆႉၶႃႈၼေႃႈ။ ငိုၼ်းလိူၼ်ၵေႃႈ မိူၼ်ၸိူင်ႉဝႃႈ ႁဝ်းၶႃႈႁဵတ်းၵၢၼ်ယဝ်ႉၵေႃႈ ပေႃးသဵင်ႈလိူၼ်မႃးၵေႃႈ ပိူၼ်ႈထုၵ်ႇပၼ်ငိုၼ်းၼၼ်ႉၶႃႈၼေႃႈ၊ ႁွင်ႉဝႃႈ ငိုၼ်းလိူၼ် ၼႆႉၶႃႈ။ တေႃ ဢိူဝ် ၼေႃ တိူၼ် ၽေႃ ဢႃ ယေႃ ၽႆး တိူၼ်ၽႆး ၼႆႉၶႃႈၼေႃႈ။ တိူၼ်ၽႆးၵေႃႈ ပွင်ႇဝႃႈ ပၼ်ၽၢင်ႉ ၼႆႉၶႃႈၼေႃႈ။ ဝႃႈၵူဝ်မၼ်းမီးၽေးၼႆၵေႃႈ ပၼ်ၽၢင်ႉ ၼႆႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ တိူၼ်ၽႆး ၼႆႉၶႃႈ။ မေႃ ဢႃ မႃ ယေႃ ဢိူဝ် ၼေႃ ယိူၼ် မႃယိူၼ် ၼႆႉၶႃႈ။ မႃယိူၼ်ၵေႃႈ ပွင်ႇဝႃႈ ပိူၼ်ႈမႃးလႄႇမႃးၸႂ်းၼၼ်ႉၶႃႈၼေႃႈ။ မႃးလႄႇမႃးၸႂ်း ပိူၼ်ႈလုၵ်ႉတၢင်ႇတီႈယဝ်ႉၵေႃႈ မႃးလႄႇမႃးၸႂ်းဢဝ်ၼႆႉၶႃႈၼေႃႈ။ ထႆးၶဝ်ဝႃႈ မႃးယိူၼ် ၼႆႉၶႃႈ။ ပေႃ ဢႃ ၼေႃ ပၢၼ် မႆႉထူဝ်း ပၢၼ်ႉ ရေႃ ဢိူဝ် ၼေႃ ရိူၼ် ၼႆႉၶႃႈၼေႃႈ။ ပၢၼ်ႉရိူၼ် ၼႆႉၶႃႈ။ ပၢၼ်ႉရိူၼ်ၵေႃႈ ပွင်ႇဝႃႈ ဝၢၼ်ႈႁိူၼ်းၼၼ်ႉၶႃႈၼေႃႈ။ ရေႃ ဢိူဝ် ငေႃ ရိူၼ် ရေႃ ဢိူဝ် ငေႃ ရိူၼ် ရေႃ ဢႃ ငေႃ လၢင်ႉ ရိူၼ်းလၢင်ႉ ၼႆႉၶႃႈၼေႃႈ။ ရိူၼ်းလၢင်ႉၵေႃႈ ပွင်ႇဝႃႈ ႁိူၼ်းႁၢမ်း ၼႆႉၶႃႈ။ ၶဝ်ဝႃႈ ရိူၼ်းလၢင်ႉ ၼႆႉၶႃႈၼေႃႈ၊ ႁိူၼ်းႁၢမ်းၶႃႈၼေႃႈ။ ပေႃးတၢင်းၽၢႆႇတႆးၶဝ်တႄႉ ၶဝ်ဝႃႈ ႁိူၼ်းႁၢမ်း ၼႆႉၶႃႈ။ ငေႃ ဢိူဝ် ၼေႃ ငိူၼ် မႆႉဢဵၵ်ႇ ငိူၼ်ႉ ၶေႃ ဢႆ ၶႆႇ ငိူၼ်ႉၶႆႇ ၼႆႉၶႃႈၼေႃႈ။ ငိူၼ်ႉၶႆႇၵေႃႈ ပွင်ႇဝႃႈ မိူၼ်ၸိူင်ႉ ႁဝ်းၶႃႈတေတူၵ်းလူင်းၵၼ် ႁႂ်ႈမဵဝ်းမဵဝ်းၶႃႈၼေႃႈ။ မိူၼ်ၸိူင်ႉဝႃႈ သူ ႁဝ်းမႃးတူၵ်းလူင်းၵၼ်ဝႃႈ ႁဝ်းတေဢမ်ႇၽိတ်းၵၼ်ၼေႃႈ။ ၵူၺ်းၵႃႈဝႃႈ မီးလွင်ႈတၢင်းၸိူင်ႉၼႆၸိူင်ႉၼႆ တေလႆႈႁဵတ်းၸွမ်း ၼႆႉၶႃႈၼေႃႈ။ ထႆးၶဝ်ဝႃႈ ငိူၼ်ႉၶႆႇ ၼႆႉၶႃႈ။ မေႃ ဢိူဝ် မိုဝ် ပေႃ ဢိူဝ် ၼေႃ ပိူၼ်ႈ မႆႉထူဝ်း ပိူၼ်ႉ မိုဝ်းပိူၼ်ႉ ၼႆႉၶႃႈၼေႃႈ။ မိုဝ်းပိူၼ်ႉၵေႃႈ ပွင်ႇဝႃႈ မိုဝ်းၵူဝ်ႈ ၼႆႉၶႃႈ။ မိုဝ်းၵူဝ်ႈ မၼ်းၸင်ႇဝႃႈ ပဵၼ်လုၵ်ႈဢွၼ်ႇၵႂႃႇလဵၼ်ႈၵူမ်ႇလဵၼ်ႈဢူဝ်း မိုဝ်းပေႃးၵူဝ်ႈသဵင်ႈ ၶဝ်ဝႃႈ မိုဝ်းပိူၼ်ႉ ၼႆႉၶႃႈၼေႃႈ။ ထႆးၶဝ်ၸိူင်ႉၼႆၶႃႈၼေႃႈ။ ၶေႃ ဢီ ၶီ မႆႉထူဝ်း ၶီႉ ရေႃ ဢိူဝ် ငေႃ ရိူၼ် ၶီႉရိူၼ် ၼႆႉၶႃႈၼေႃႈ။ ၶီႉရိူၼ်ၵေႃႈ ပွင်ႇဝႃႈ ဢမ်ႇႁၢင်ႈလီ ၼႆႉၶႃႈၼေႃႈ။ ဝူၺ်ႇဝူၺ်ႇႁၢင်ႈႁၢင်ႈ ၼႆႉၶႃႈၼေႃႈ။ ဝူၺ်ႇဝူၺ်ႇႁၢင်ႈႁၢင်ႈ ပဵၼ်တုတ်ႉပဵၼ်ႁဝ်း ၼႆႉၶႃႈၼေႃႈ။ ၶဝ်ဝႃႈ ၶီႉရိူၼ် ၼႆႉၶႃႈၼေႃႈ။ ၶေႃ ဢိူဝ် ၼေႃ ၶိူၼ် မႆႉဢဵၵ်ႇ ၶိူၼ်ႇ ၽေႃ ဢႃ ငေႃ ၽင်း ၶိူၼ်ႇၽင်း ၼႆႉၶႃႈၼေႃႈ။ ၶိူၼ်ႇၽင်းၵေႃႈ ပွင်ႇဝႃႈ ၽၢႆၵူၼ်ႇ ၼႆႉၶႃႈၼေႃႈ။ ၽၢႆၵူၼ်ႇ ၽၢႆပင်း ၼႆႉၶႃႈ။ ထႆးၶဝ်ဝႃႈ ၶိူၼ်ႇၽင်း ၶိူၼ်ႇၽင်း ၼႆႉၶႃႈၼေႃႈ။ ပေႃ ဢႃ ပႃ မႆႉဢဵၵ်ႇ ပႃႇ ထေႃ ဢိူဝ် ၼေႃ ထိူၼ် မႆႉဢဵၵ်ႇ ထိူၼ်ႇ ပႃႇထိူၼ်ႇ ၼႆႉၶႃႈၼေႃႈ။ ပႃႇထိူၼ်ႇၵေႃႈ ႁွင်ႉဝႃႈ ပႃႇထိူၼ်ႇ ၼႆႉၶႃႈၼေႃႈ။ ပဵၼ်ပႃႇမႆႉပႃႇထိူၼ်ႇ ၼၼ်ႉၶႃႈၼေႃႈ။ ၽေႃ ဢိူဝ် ၼေႃ ၽိူၼ် မႆႉထူဝ်း ၽိူၼ်ႉ ၵေႃ ဢႃ ၼေႃ ၵၼ် ၽိူၼ်ႉၵၼ် ၼႆႉၶႃႈၼေႃႈ။ ၽိူၼ်ႉၵၼ်ၵေႃႈ ပွင်ႇဝႃႈ တႆးၵေႃႉၵၼ် ၼႆႉၶႃႈ။ ပေႃးဝႃႈတႆးၵေႃႉၼႆႉ ထႆးၶဝ်ႁွင်ႉဝႃႈ เพื่อน ၼႆၶႃႈၼေႃႈ။ เพื่อนที่ดี ၼႆၵေႃႈ ပွင်ႇဝႃႈ တႆးၵေႃႉလီ ၼႆၶႃႈၼေႃႈ။ ผมมีเพื่อนดี ၼႆၵေႃႈ ပွင်ႇဝႃႈ ၶႃႈမီးတႆးၵေႃႉလီဢေႃႈ ၼႆၶႃႈၼေႃႈ။ ၵေႃႈပွင်ႇၸိူင်ႉၼႆၶႃႈၼေႃႈ။ ပေႃးဝႃႈ มีเพื่อนหรือเปล่า ၼႆၵေႃႈ ပွင်ႇဝႃႈ ၸွင်ႇသူမီးတႆးၵေႃႉႁႃႉ ၼႆၶႃႈၼေႃႈ။ ပေႃးဝႃႈ มี ၼႆၵေႃႈ มี ၼႆၶႃႈၼေႃႈ။ ပေႃးဝႃႈ มี ၼႆၶႃႈၼေႃႈ၊ มีဢေႃႈ ၼႆၶႃႈၼေႃႈ။ ပေႃးမွၵ်ႇဝႃႈ ไม่มี ၼႆၵေႃႈ ဝႃႈလၢတ်ႈၸိူင်ႉၼၼ်ၵေႃႈဝႃႈ ဢမ်ႇမီး ၼႆၶႃႈၼေႃႈ။ ร เน ร ไม้เอก เริ่น ปอย ไป เริ่นไป ၼႆၶႃႈၼေႃႈ။ เริ่นไป ၵေႃႈ ပွင်ႇဝႃႈ ၵႂႃႇတိၵ်းတိၵ်းၶႃႈၼေႃႈ။ ၽႂ်ၶႂ်ႈမႃး မႃး မႃး ဢမ်ႇပႆ ၵႂႃႇတိၵ်းတိၵ်း ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈသွၼ်လိၵ်ႈသွၼ်လၢႆးၵေႃႈ ၽႂ်ၶႂ်ႈမႃး မႃး မႃး ႁဝ်းၵေႃႈလူဝ်ႇသွၼ် ႁဝ်းၵေႃႈၵႂႃႇတိၵ်းတိၵ်းၶႃႈၼေႃႈ။ เริ่นไป เริ่นไป ၼႆၶႃႈ တိၵ်းတိၵ်းၶႃႈၼေႃႈ။ ห เอน เฮือน คออำ คำ เฮือนคำ ၼႆၶႃႈၼေႃႈ။ เฮือนคำ ၵေႃႈ ပွင်ႇဝႃႈ ႁိူၼ်းၶမ်း ၼႆၶႃႈၼေႃႈ။ ၸိုဝ်ႈၵူၼ်းၵေႃႈၸႂ်ႈၶႃႈၼေႃႈ။ ယဝ်ႉၵေႃႈ ႁိူၼ်း တီႈပဵၼ်ၶမ်း ၼႆၶႃႈၼေႃႈ။ สออา สะ ทอเอน เทือน จอไอ ใจ สะเทือนใจ ၼႆၶႃႈၼေႃႈ။ สะเทือนใจ ၵေႃႈ တိူဝ်ႉၸႂ်ႁႅင်းၼႃႇ ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မီးလွင်ႈတၢင်းပဵၼ် ႁုၵ်ႉႁၢႆႉ တေႃႇပီႈၼွင်ႉၸိူဝ်ႉၶိူဝ်းႁဝ်း ၼႆၶႃႈၼေႃႈ။ ၺႃးပဵၼ်သေမဵဝ်းမဵဝ်းၼႆ ယဝ်ႉၵေႃႈ ၸႃႉပဵၼ်ပီႈၼွင်ႉၼႆၵေႃႈ ၸႂ်ဢမ်ႇလီၸွမ်း ၼႆၶႃႈၼေႃႈ။ ထႆးၶဝ်ႁွင်ႉဝႃႈ สะเทือนใจ ၼႆၶႃႈၼေႃႈ။ ဢဝ်ဝႃႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ် လွၵ်းလၢႆးဢၢၼ်ႇ လွၵ်းလၢႆးဝႃႈ สระเออ ၼႂ်းမၢတ်ႉတရႃႇမႄႈၵူၼ်း ၼႆၶႃႈၼေႃႈ။ สระเออ ၼႆၶႃႈ။ ပီႈၼွင်ႉၶႃႈၵေႃႈ ၽိုၵ်းဝႃႈၽိုၵ်းဢၢၼ်ႇၵၼ် ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈၶႂ်ႈမေႃၼႆၵေႃႈ တေလႆႈၽိုၵ်းတႅမ်ႈၽိုၵ်းဝႃႈၶႃႈၼႃႈ။ ပေႃးဝႃႈမႃးတူၺ်းလၢႆလၢႆယဝ်ႉၵေႃႈ ပူၼ်ႉၵႂႃႇၵေႃႈ ဢမ်ႇဝႃႈ တႅမ်ႈဝႆႉၼႆၵေႃႈ ဢမ်ႇလႆႈၶႃႈၼႃႈ။ ပီႈၼွင်ႉၶႃႈ တေလႆႈတႅမ်ႈ ၽိုၵ်းတႅမ်ႈၵႂၢမ်းတူဝ်တူဝ်ၶႃႈၼေႃႈ။ ၸိုင်ဝႃႈ ပီႈၼွင်ႉၶႃႈ ၶမ်ႈၼႆႉ ၶႃႈသွၼ်ၵၢၼ်ၼႆႉၵေႃႈ ပီႈၼွင်ႉၶႃႈ မႃးႁဵၼ်းတူၺ်း မႃးတူၺ်းၼႆၵေႃႈ ၽိုၵ်းဢၢၼ်ႇတႅမ်ႈၸွမ်းၶႃႈၼေႃႈ။ ตอโอ นอตอน ไม้โท ต้น ดอเอน เดิน ต้นเดิน ၼႆၶႃႈၼေႃႈ။ တၢင်းတႅမ်ႈတၢင်းဝႃႈၶႃႈၼေႃႈ။ ပေႃးဝႃႈလိုမ်းၼႆ ပေႃးဢမ်ႇလႆႈၼႆၵေႃႈ ပေႃးဢမ်ႇတွင်းၼႆၵေႃႈ ၶိုၼ်းမႃးတူၺ်းဝီႇတီႇဢူဝ်ႇၶႃႈႁဝ်းၵေႃႈ ၽိုၵ်းဝႃႈၵႂႃႇၸွမ်း ယဝ်ႉၵေႃႈ ၽိုၵ်းတႅမ်ႈၵႂႃႇၼႆၶႃႈၼေႃႈ။ ပေႃးႁဵတ်းၼၼ် ၸင်ႇတေလႆႈၼႆၶႃႈၼေႃႈ။ ပေႃးၶႃႈတူၺ်းလၢႆလၢႆယဝ်ႉၵေႃႈ တူၺ်းယဝ်ႉၵေႃႈယဝ်ႉၼႆ တႄႉၵေႃႈဢမ်ႇလႆႈၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႈ ပီႈၼွင်ႉၶႃႈ ပေႃးဝႃႈၶႂ်ႈမေႃၵေႃႈ ႁႂ်ႈၶတ်းၸႂ်တူၺ်းၶႃႈ တၢင်းၽႂ်တၢင်းမၼ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ် ၶျွင်ႈယူႇထုပ်ႉၶႃႈႁဝ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်း ႁဵတ်းၵဵဝ်ႇၵပ်းလွင်ႈသွၼ်လိၵ်ႈထႆးၼႆၶႃႈၼေႃႈ။ ၵေႃႈမႃးလၢတ်ႈၼႄပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ပွင်ႇၸႂ်တီႈလႂ်ၵေႃႈ ထၢမ်မႃးလႆႈယူႇၼႆၶႃႈၼေႃႈ။ ပေႃးဝႃႈၶဝ်ႈမႃးတူၺ်းမႂ်ႇမႂ်ႇၼႆၵေႃႈ ၽၢၵ်ႇတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၶျွင်ႈၶႃႈဢိတ်းၼိုင်ႈၼႆၶႃႈၼေႃႈ။ ယၢၵ်ႈသင်ဝႃႈပီႈၼွင်ႉၶႃႈ လႆႈၶဝ်ႈမႃးတူၺ်းယဝ်ႉ ပေႃးဝႃႈၵျိူၵ်ႈၶႂ်ႈႁဵၼ်းလိၵ်ႈထႆးၼႆၵေႃႈ ႁႂ်ႈၶဝ်ႈမႃးတူၺ်းတႃႇသေႇၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပၢႆးႁိင်ႇဝႆႉၼႆၶႃႈၼေႃႈ။ ပေႃးဝႃႈတဵၵ်းပၢႆးႁိင်ႇၼႆၵေႃႈ ပေႃးဝႃႈၶႃႈဢဝ်ၶလိပ်ႉဝီႇတီႇဢူဝ်ႇလူင်းၵေႃႈ တေၵႂႃႇပေႃႇတီႈပီႈၼွင်ႉႁဝ်းၶႃႈၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေႁူႉၼၼ်ႉၶႃႈၼေႃႈ ဝႃႈၶႃႈဢဝ်ၶလိပ်ႉဝီႇတီႇဢူဝ်ႇလူင်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ သင်ၸိူဝ်ႉပီႈၼွင်ႉၶႃႈ ၶႂ်ႈပၼ်ႁႅင်းၶျွင်ႈၶႃႈႁဝ်းၼႆၵေႃႈ ဢၼ်တီႈႁၼ်ဝႆႉ QR ၶူတ်ႉၼႆႉၵေႃႈ တေပဵၼ် QR ၶူတ်ႉပၢၼ်ႇၶႃႈႁဝ်းၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ ၶႂ်ႈၸွႆႈထႅမ် ငိုၼ်းတွင်းဢီးဢွတ်းၼႆၵေႃႈ ၸွႆႈထႅမ်မႃးလႆႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။